မႂ်ႇသုင် ၼႂ်းဝၼ်းထီႉ 12၊ 1 လိူၼ် ပီ 2026။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေ ႁူဝ်ၶေႃႈၶၢဝ်ႇတၢင်းၶႃႈၼေႃႈ၊ ၶႃႈႁဝ်းတေဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ၼၼ်ႉၶႃႈၼေႃႈ၊ ၼႂ်းဝၼ်းထီႉ 10 မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵွၼ်ႇတၢင်းလႄႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ထႅင်ႈ ၼႂ်းဝၼ်းထီႉ 11၊ 1 လိူၼ် ပီ 2026 ၼႆႉၶႃႈၼေႃႈ။ လွင်ႈတၢင်းဢၼ်ၼႆႉ ၼႂ်း SSPP Info တႄႉ ဢမ်ႇလႆႈတႅမ်ႈတၢင်ႇဝႆႉ၊ ၽၢႆႇၶၢဝ်ႇ SSPP ဢၼ်မၢၼ်ႈဢဝ်ႁိူဝ်းမိၼ်ႁေ ၵွတ်ႇလၢင်ႉ ၼႂ်းၼႃႈလိၼ် SSPP ၵုမ်းၵမ်လႄႈ ၺွပ်းလႆႈယႃႈမႃႉ ႁူင်းတူမ်ႈယႃႈမႃႉ ၸႃႉၵႂႃႇၸိူဝ်းၼႆႉၼႆႉ ၶႃႈႁဝ်းတေမႃးတတ်းဢဝ်ၵမ်းဢိတ်းၶႃႈၼေႃႈ။ ဢၼ်ၼႆႉၶႃႈ။ ယဝ်ႉၵေႃႈ ဢၼ်တီႈၶႃႈႁဝ်းတေၽတ်းႁေႃးၼႄ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼၼ်ႉၼႆႉ ၶႃႈႁဝ်းတေလၢတ်ႈဝႃႈ ဢၼ်တီႈၼမ်ႉယႃးႁုင်တူမ်ႈ ႁဵတ်းဢွၵ်ႇယႃႈမဝ်းၵမ် ယႃႈမႃႉ ယႃႈၽိၼ်ႇ ယႃႈမႃႉ ယႃႈဢီး ယႃႈၶေႇတႃႇမိၼ်း သင်သင် ၸႃႉၵႂႃႇၸိူဝ်းၼႆႉ ၼမ်ႉဢၼ်ႁဵတ်းဢွၵ်ႇမႃးတီႈၼႂ်းမိူင်းၶႄႇ ၼမ်ႉယႃးဢၼ်ၼႆႉၼႆႉ ၽႂ်ပဵၼ်ၵေႃႉတေႃႉတၢင်ႇမႃးၼႆ ပဵၼ်ၸုမ်းလဝ်ႈပၢၼ်ႇၶႄႇၶဝ်ၶႃႈ။ ပဵၼ်ၸုမ်းလဝ်ႈပၢၼ်ႇၶႄႇၶဝ်ၶႃႈၼႃႇ။ ၵွပ်ႈပိူဝ်ႈသင်လႄႈ သဵၼ်ႈတၢင်းသၢႆတၢင်းဢၼ်ၼႆႉၼႆႉ ၶဝ်တေဢဝ်ဢွၵ်ႇမႃး တၢင်းဢီႈသင် တၢင်းလႅၼ်လိၼ်ၶႄႇ။ ယဝ်ႉၵေႃႈ ပေႃးဝႃႈပူၼ်ႉဢွၵ်ႇမႃးလႅၼ်လိၼ်ၶႄႇ မိူၼ်ၸိူင်ႉၼင်ႇၸွမ်းလႅၼ်လိၼ်ၶႄႇတႆးၸိူဝ်းၼႆႉ ပေႃးဝႃႈပူၼ်ႉၶၢမ်ႈလၢၼ်ႇၽၢႆႇၼႆႉမႃးယဝ်ႉ ပေႃးၼႆၸိုင် သမ်ႉတေမီးလဝ်ႈ သမ်ႉတေမီးၵူၼ်းတႆးႁဝ်းၶႃႈ ဢၼ်ၵိၼ်ၸၢင်ႈႁေႃၵႃး ဢၼ်တီႈၵႃးမိူင်းၶႄႇ တေႃႉဢဝ်ၼမ်ႉယႃးႁုင်တူမ်ႈယႃႈ ၽႃႇၽသူမ်ယႃႈ ႁဵတ်းယႃႈမႃႉ ယႃႈၶေႇတႃႇမိၼ်း ယႃႈၵူႈပိူင်ပိူင် ဢၼ်တီႈဢဝ်မႃးသူင်ႇပၼ်ၼႂ်းၼႃႈတီႈ တပ်ႉသိုၵ်းဝႃႉ လႄႈ တပ်ႉသိုၵ်း SSPP ႁဝ်းၶႃႈ ဢၼ်ယူႇႁူမ်ႈၵၼ် ၽၢႆႇတၢင်းဢွၵ်ႇဝၢၼ်ႈႁႆး ပဵၼ်ၸွမ်းၶၢင်ႈဢၼ်ၵုၼ်ပၢင်ၵုၼ်ၶူင်း ဢၼ်ဝႃႈၼၼ်ႉ 1 ဝၼ်းၼႆႉ ၵႃးဢၼ်တေႃႉတၢင်ႇမႃးၼႆႉ ဢမ်ႇယွမ်း 10 လမ်းၼႆၶႃႈ။ ဢၼ်ၼႂ်းႁဵတ်း ၵူၼ်းႁဵတ်းႁုင်ယႃႈတူမ်ႈယႃႈၼႆႉ တေမီးယူႇသၢမ်ၸုမ်း ႁူမ်ႈမိုဝ်းၵၼ်သေႁဵတ်းၶႃႈ။ ဢၼ်မီးယူႇသၢမ်ၸုမ်းၼႆႉ ႁူမ်ႈမိုဝ်းၵၼ်သေႁဵတ်းၼႆႉ ပဵၼ်ၽႂ်လၢႆလၢႆၼႆ ၵမ်းၶႃႈတေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈဢၼ်ပီႈၼွင်ႉၶဝ်တေလႆႈထွမ်ႇငိၼ်းၵႂႃႇၼႆႉၵေႃႈ ဢမ်ႇၸႂ်ႈဝႃႈၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီ လွင်ႈလီဢိၵ်ႇလွင်ႈၸႃႉၼၼ်ႉ မၼ်းပဵၼ်ၵူၼ်းၼႂ်းမုၵ်ႉၸုမ်းလႄႈ ဢၼ်ထုၵ်ႇပိူၼ်ႈႁဵတ်းမိူၵ်ႈႁဵတ်းလူင်းတေႃႇၵူၼ်းမိူင်းလႄႈ ဢမ်ႇထူၼ်းဢမ်ႇၶၢမ်ႇႁၼ်လႆႈလႄႈ ၵေႃႈလွင်ႈတၢင်းမႆႈၵူၼ်းမိူင်းၼၼ်ႉ မၼ်းတုၵ်ႉၶယၢပ်ႇၽိုတ်ႇတႄႉတႄႉၼႆလႄႈ ၸင်ႇလႆႈဢဝ်ၶၢဝ်ႇဢၼ်ၼႆႉ သူင်ႇဢၢပ်ႈပၼ်ၶႃႈႁဝ်းၸၢႆးဝၼ်း မိူဝ်ႈၼႂ်းဝၼ်းၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ဢဝ်တေႃႉတၢင်ႇမႃးၼႆႉ ဢဝ်မႃးတေႃႉဢဝ်တီႈလႅၼ်လိၼ်ၶႄႇ မႃးထိုင်တီႈၸႄႈဝဵင်းဝၢၼ်ႈႁႆးႁိုဝ် ၽၢႆႇဢွၵ်ႇၸႄႈဝဵင်းဝၢၼ်ႈႁႆးႁိုဝ်ၼႆ ဢၼ်ၼႆႉၶႃႈၼေႃႈ။ ဢၼ်သဵၼ်ႈတၢင်းၼႆႉၵေႃႈ ၶႃႈႁဝ်းၵေႃႈဢမ်ႇလႆႈထၢမ်ၶႅမ်ႉၶႅမ်ႉ။ ဢၼ်ၼႆႉၵေႃႈ သမ်ႉပဵၼ်ၵႃႈၵိၼ်ၸၢင်ႈ ႁေႃႈၵႃးတၢင်ႇၼမ်ႉ ႁုင်တူမ်ႈယႃႈဢၼ်ၼႆႉဢွၵ်ႇမႃးၼႆႉ 1 ပၢတ်ႇၼႆႉ 20,000 ငိုၼ်းၶႄႇၶႃႈၼႃႇ၊ 20,000 ငိုၼ်းၶႄႇၶႃႈ။ ဢၼ်တီႈၶႃႈဝႃႈ သၢမ်ၸုမ်းၼႆႉ မီးၽႂ်လႃႇ ဢၼ်ႁူမ်ႈၵၼ်သေႁဵတ်းၼႆႉၼႃႇ၊ ဢၼ်ႁူမ်ႈၵၼ်သေႁဵတ်း ၼိုင်ႈ လဝ်ႈပၢၼ်ႇၶႄႇ၊ သွင် ဝႃႉ UWSA၊ သၢမ် SSPP ၶႃႈ ႁူမ်ႈမိုဝ်းၵၼ်သေႁဵတ်း။ တႃႇတေႁဵတ်းဢွၵ်ႇမႃး ယႃႈမဝ်းၵမ်ၼႆႉၼႆ လႆႈႁူမ်ႈမိုဝ်းၵၼ်သၢမ်ၽၢႆႇသေ ၸင်ႇလႆႈႁဵတ်းမႃး။ ဢၼ်တီႈႁဵတ်းႁူင်းတူမ်ႈယႃႈယုင်ၼႆႉၼႆႉ ဢမ်ႇၸႂ်ႈဝႃႈႁူင်းဢိတ်းႁူင်းဢွတ်းၶႃႈ၊ ပဵၼ်ႁူင်းဢၼ်တီႈပိူၼ်ႈဝႃႈဢီႈသင်ဢႃႈ ၼႂ်းမိူင်းတႆးႁဝ်းၶႃႈၼႆႉ ပိူၼ်ႈႁွင်ႉဝႃႈႁႃႉ ၶႃႈၵေႃႈယွၼ်းၼွမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူင်းငၢၼ်းၼုင်ႈယႂ်ႇယႂ်ႇၼၼ်ႉၶႃႈၼႃႇ၊ မၼ်းမီးၶွမ်ႇပၼီႇ မိူၼ်ၸိူင်ႉၼင်ႇ တင်ႈႁူင်းၵၢၼ်ၼုင်ႈယႂ်ႇယႂ်ႇၼၼ်ႉၶႃႈ။ တၢင်းၼႃႈၼႆႉ မၼ်းၼႃႇ မိူၼ်ၸိူင်ႉဝႃႈ ႁူင်းၵၢၼ်ဢၼ်ယႂ်ႇယႂ်ႇလူင်ၼႆႉ တၢင်းၼႃႈၼႆႉ တေပဵၼ်ႁဵတ်းၽၢႆႇ ႁဵတ်းဢွႆႈ ႁဵတ်းၼမ်ႉဢွႆႈ ႁဵတ်းဢၼ်ၼၼ်ႉဢၼ်ၼႆႉ ႁဵတ်းႁူင်းငၢၼ်းမႆႉ ၸႃႉၵႂႃႇၸိူင်ႉၼႆၶႃႈ။ ပေႃးပွတ်းတၢင်းၼႂ်းယဝ်ႉၼႆ ၸၢၼ်ႈၼၼ်ႉသမ်ႉပဵၼ်ထႅင်ႈ ႁူင်းတူမ်ႈယႃႈ ႁူင်းႁုင်ယႃႈ။ ဢၼ်ၼႆႉ ဢဝ်တၢင်းၶဝ်ႈၼႆႉ တေပဵၼ်ႁူင်းႁဵတ်းမႆႉႁိုဝ် ဢမ်ႇၼၼ် ႁူင်းႁဵတ်းၼမ်ႉဢွႆႈ ၸႃႉၵႂႃႇၸိူင်ႉၼႆ။ ဢၼ်ၼႆႉ ပီႈၼွင်ႉၶဝ်ထွမ်ႇတူၺ်းလီလီၶႃႈ။ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်လွင်ႈဢၼ်လမ်ႇလွင်ႈတႄႉတႄႉ၊ ပေႃးဢမ်ႇၸႂ်ႈၵူၼ်းတၢင်းၼႂ်းၼႆႉ ၽႂ်တိုၼ်းတေဢမ်ႇႁူႉလႆႈၶႃႈၼႃႇ၊ ၽႂ်တိုၼ်းတေဢမ်ႇႁူႉလႆႈ။ ၵူၺ်းၵႃႈဝႃႈ ဢၼ်ႁူႉမႃးၼၼ်ႉၼႆၵေႃႈ ၶႃႈၵေႃႈတေလၢတ်ႈဝႃႈ ပဵၼ်ၵူၼ်းသိုၵ်းၶႃႈ ပဵၼ်ၵူၼ်းမိူင်းၼႆၵေႃႈ ၶႃႈၵေႃႈဢမ်ႇလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇလမ်ႇလွင်ႈၸိူင်ႉၼႆၼႆႉ ႁဝ်းတေလႆႈႁပ်ႉႁူႉလႄႈ ႁဝ်းတေလႆႈဢဝ်ၶၢဝ်ႇၸိူဝ်းၼႆႉမႃးတီႈပိူၼ်ႈၼၼ်ႉ ႁဝ်းတိုၼ်းဢမ်ႇႁတ်းလၢတ်ႈဢွၵ်ႇဝႃႈ ၸိုဝ်ႈပိူၼ်ႈလႃးလႃးၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇဢၼ်တႅၵ်ႇႁူဝ်ႈၼႆႉ ဢၼ်ႁဵတ်းၼႂ်းႁူင်းတူမ်ႈယႃႈၼႆႉဝႃႈ ဢမ်ႇယူႇလီသေတႃႉ ယူႇဢမ်ႇလီၵိၼ်ဢမ်ႇဝၢၼ်သေတႃႉ မိူၼ်ၸိူင်ႉၼင်ႇဝႃႈ ယွၼ်းမိူဝ်းလႄႇႁိူၼ်းၵေႃႈသေတႃႉ ပေႃးဝႃႈလႆႈၶဝ်ႈၵႂႃႇၼႂ်းၼၼ်ႉယဝ်ႉ ပေႃးၼႆၸိုင် တိုၼ်းတေဢမ်ႇလႆႈဢွၵ်ႇမႃးယဝ်ႉၶႃႈ။ ၵူၼ်းႁဵတ်းႁုင်ယႃႈ ႁုင်တူမ်ႈယႃႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈသင်လႄႈ ဢမ်ႇပၼ်ဢွၵ်ႇမႃးလႃႇၼႆ ၵႂၢမ်းလပ်ႉဢၼ်ဝႃႈၼၼ်ႉ ပေႃးလူင်းၵႂႃႇႁဵတ်းတီႈၼၼ်ႈ ၶႂ်ႈသူင်ႇငိုၼ်းမိူဝ်းလႆႈၶႃႈ။ ၵူၺ်းၵႃႈဝႃႈ တူဝ်ၵူၼ်းၼၼ်ႉ တေမိူဝ်းလႄႇလုၵ်ႈလၢင်းၼၢင်းမေး ဢမ်ႇလႆႈ။ သင်ဝႃႈမိူဝ်းၼႆၵေႃႈ တေလႆႈပူၼ်ႉဝႃႈ တေလႆႈပူၼ်ႉၵႂႃႇၼႂ်းမိူင်းၵူၼ်းၼႆႉ။ ၵွပ်ႈပိူဝ်ႈဝႃႈ ၵႂၢမ်းလပ်ႉဢၼ်ၼႆႉ မၼ်းပဵၼ်ၵႂၢမ်းလပ်ႉဢၼ်သုတ်းယွတ်ႈလူင်တႄႉတႄႉၶႃႈ။ လၢတ်ႈၵမ်းၼိုင်ႈဢမ်ႇလႆႈ လၢတ်ႈၵမ်းသွင်ဢမ်ႇလႆႈ လၢတ်ႈၵမ်းသၢမ်ၼႆႉတႄႉ ပိူၼ်ႈသူင်ႇလူင်းၵႂႃႇမိူင်းငရၢႆးၶႃႈ။ ၵူၼ်းဢၼ်ၶႂ်ႈမိူဝ်းလႄႇႁိူၼ်း ပေႃးဝႃႈၸိူင်ႉၼႆယဝ်ႉၼႆ ၶၢဝ်ႇၸၢႆးဝၼ်း ဢမ်ႇလႆႈသႂ်ႇႁၢႆႉပၢႆႉသီၶႃႈ။ လွင်ႈလီဢိၵ်ႇလွင်ႈၸႃႉ သူၸဝ်ႈပိၵ်ႉဢမ်ႇလႆႈတင်းမူတ်းၶႃႈလူး။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်မၢၼ်ႈပၼ်သူၸဝ်ႈယူႇသဝ်းယူႇ ၼႂ်းဝၼ်းမိူဝ်ႈၼႆႉလႄႈ ဢၼ်ၶႄႇၶဝ်ဝႃႈ ႁဵတ်းၸိူင်ႉၼၼ်ၸိူင်ႉၼႆ ဢိူဝ်ႈ ၼႆ ၵွပ်ႈပိူဝ်ႈဝႃႈ ဝႃႉမၼ်းငူပ်ႉငီႉ။ ၵွပ်ႈပိူဝ်ႈသင်လႄႈ မၼ်းဝႃႉၼႆႉ မၼ်းၵဝ်းယူႇၼႂ်းမိူင်းတႆးၼႆႉၶႃႈၼႃႇ၊ မၼ်းၵဝ်းယူႇၼႂ်းမိူင်းတႆးၼႆႉၶႃႈ ဝႃႉၼႆႉ။ ၵွပ်ႈပိူဝ်ႈသင်လႄႈ မၼ်းၵဝ်းယူႇၼႂ်းမိူင်းတႆးလႃႇ၊ ပေႃးမၼ်းဢမ်ႇႁူႉ ဢၼ်မၼ်းၶႂ်ႈႁဵတ်းၼၼ်ႉၼႆႉ မၼ်းဢၢၼ်းၶႂ်ႈႁဵတ်းပၢႆးမၢၵ်ႈမီး ၶိုၼ်ႈလုၵ်ႉၽိုၼ်ႉတႆးၶႃႈ၊ ၶိုၼ်ႈလုၵ်ႉၽိုၼ်ႉတႆးၶႃႈ။ ဢမ်ႇၸႂ်ႈဝႃႈ မၼ်းႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၸၢဝ်းၶိူဝ်းဝႃႉ ဢိူဝ်ႈ ၼႆ ဢမ်ႇၸႂ်ႈ။ လုၵ်ႈဢွၼ်ႇၸၢဝ်းၶိူဝ်းဝႃႉၼႆႉ တႃႇတေသွၼ်ႁဵၼ်းလိၵ်ႈၼႆႉ မီးၵမ်ႈဢေႇၵူၺ်းၶႃႈ။ ၵူၺ်းၵႃႈ ပေႃးဝၢႆးၶၢဝ်းယၢမ်းဝၢႆးဝၼ်းမႃးၼႆႉ တေလႆႈၵႂႃႇသွၼ်ၵၢၼ်သိုၵ်း ၽိုၵ်းတဵမ်မိူဝ်ႈလဵၵ်ႉၶႃႈ။ ထၢမ်ဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ် ၵျိူၵ်ႈယူႇႁႃႉၼႆ ဢမ်ႇၵျိူၵ်ႈၶႃႈ။ ၵွပ်ႈပိူဝ်ႈဝႃႈ မၼ်းၸႂ်ႉဢႃႇၼႃႇမိူၵ်ႈ တေႃႇပေႃႈမႄႈပီႈၼွင်ႉၵူၼ်းမိူင်းၼႃႇ။ မိူဝ်ႈလဵဝ်ၼႆႉ ဢၼ်သိုၵ်းဝႃႉၶဝ် ပၢႆႈၶဝ်ႈမႃးၼႂ်းမိူင်းထႆးၵေႃႈမီးၶႃႈဢေႃႈ၊ ဢၼ်ပၢႆႈၶဝ်ႈၵႂႃႇၼႂ်းမိူင်းၶႄႇၵေႃႈမီးၶႃႈဢေႃႈ၊ ဢၼ်ပၢႆႈမႃးယူႇတီႈမိူင်းလႃးၵေႃႈ ၼမ်ၼႃႇၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢမ်ႇၸႂ်ႈဝႃႈ သိုၵ်းဝႃႉဢမ်ႇပၢႆႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပိူၼ်ႈပိၵ်ႉၶၢဝ်ႇဝႆႉ ပိူၼ်ႈပၼ်ၶၢဝ်ႇႁူႉ။ ၵူၺ်းၵႃႈ ဢၼ်ပႆႇလႆႈပၢႆႈၼၼ်ႉၼႆ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ်ၼၼ်ႉ တူၵ်းတၢင်းတုၵ်ႉၶ ယၢပ်ႇၽိုတ်ႇတႄႉတႄႉၶႃႈ။ ပေႃးသူၸဝ်ႈပႆႇႁူႉတီႈပွင်ႇမၼ်း ၵူၺ်းၵႃႈ လွင်ႈဢၼ်ၶဝ်ႁဵတ်းႁူင်းယႃ ႁုင်တူမ်ႈယႃယူႇၸိူဝ်းၵေႃႈ ၸိူဝ်းၼႆႉၼႆႉ မၼ်းမႃးၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ လၢႆးပၢႆးမၢၵ်ႈမီးၶဝ်ၼႆႉ ႁဵတ်းၸွမ်းၼင်ႇပၵ်းပိူင်ဢၼ်ၽိတ်းၼႂ်းလုမ်ႈၵမ်ႇၽႃႇၼႆႉ လၢႆလၢႆၶႃႈၼႃႇ။ ႁဵတ်းပၵ်းပိူင်ဢၼ်ၽိတ်းၼႂ်းလုမ်ႈၵမ်ႇၽႃႇၼႆႉ လၢႆလၢႆ လွင်ႈတူမ်ႈယႃႈ လွင်ႈၵႃႉယႃႈ လွင်ႈႁုင်ယႃႈ လွင်ႈၵဵပ်းသိုၵ်းလုၵ်ႈဢွၼ်ႇ ၸိူဝ်းၼႆႉၼႆႉ ပိူၼ်ႈၵျိူၵ်ႈၶႃႈ ၼႂ်းလုမ်ႈၵမ်ႇၽႃႇၼႆႉ ပိူၼ်ႈၵျိူၵ်ႈ။ ၵမ်းၼႆႉ ဢၼ်ၶဝ်ႁဵတ်းၼႆႉသမ်ႉ ဢၼ်ပေႃႇမႃးမႂ်ႇၼႆႉသမ်ႉ ထႅင်ႈၸုမ်းၵျႃႉၽႅၼ်ႉ။ ၸုမ်းၵျႃႉၽႅၼ်ႉၼႆႉၵေႃႈ သမ်ႉပဵၼ်ၸုမ်းၶႄႇၵူၺ်းၶႃႈၼႃႇ။ ဢၼ်တဝ်ၵဝ်းယူႇၼႂ်းမိူင်းႁဝ်းၼၼ်ႉ မၼ်းပဵၼ်ၶႄႇၵမ်ႈပႃႈၼမ်ၶႃႈၼႃႇ။ ဢၼ်မႃးႁဵတ်းႁူဝ်ၼႃႈၸုမ်း SSPP ယူႇၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶႄႇၶႃႈၼႃႇ။ ႁဝ်းၶႃႈပဵၼ်ၵူၼ်းမိူင်း၊ ႁဝ်းၶႃႈပဵၼ်ၽၵ်းၵႃႈၵူၼ်းမိူင်း၊ ႁဝ်းၶႃႈတေလႆႈတိုၵ်းသူၼ်းၸိူင်ႉႁိုဝ်၊ ႁဝ်းၶႃႈတေလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆ ႁဝ်းၶႃႈပေႃးလီဢၢႆ ၵူၼ်းတင်းၵမ်ႇၽႃႇၶဝ်ယဝ်ႉ။ ပေႃးပိူၼ်ႈလၢတ်ႈၵႂႃႇသမ်ႉဝႃႈ ၵူၼ်းဢွၵ်ႇၶၢဝ်ႇၸႃႉသူၼႆႉ ၵူၼ်းဢွၵ်ႇၶၢဝ်ႇၸႃႉသူၼႆႉ ဢၼ်ႁဵတ်းႁႂ်ႈတပ်ႉသိုၵ်းႁဝ်းဢမ်ႇၽွမ်ႉၵၼ် သူ ဢၼ်သူႁဵတ်းၽိတ်းယူႇၼႂ်းဝၼ်းမိူဝ်ႈၼႆႉ သူဢမ်ႇယွမ်းႁပ်ႉၽိတ်းလွင်ႈၶႃႈ။ ၼိုင်ႈ RCSS ၸင်းၵူၼ်းၵႃႉယႃႈ ၵူၼ်းၸုမ်းၵျႃႉၽႅၼ်ႉ ၸုမ်းၵႃႉၶၢႆၵူၼ်းၸိူဝ်းၼႆႉ RCSS ၶဝ်ၸင်း။ ယဝ်ႉၵေႃႈ မိူၼ်ၸိူင်ႉၼင်ႇ SSPP ၼႆႉသမ်ႉ ႁဵတ်းၵူႈမဵဝ်းၶႃႈ။ လွင်ႈ KTV လွင်ႈၵႃႉယႃႈ လွင်ႈၵႃႉ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ လွင်ႈၵႃႉၵူၼ်းၸိူဝ်းၼႆႉ SSPP ၶဝ်သမ်ႉႁဵတ်းၵူႈလွင်ႈ။ ဢၼ်ၼႆႉတႄႉ ဢမ်ႇလႆႈလၢတ်ႈဢွၵ်ႇမႃးသေပွၵ်ႈဝႃႈ ဢမ်ႇယွမ်းႁပ်ႉဝႃႈ တူဝ်ၸဝ်ႈၵဝ်ႇႁဵတ်းသေပွၵ်ႈ။ ၵူၺ်းၵႃႈသမ်ႉ ဢၼ်ၵႂႃႇၼႄၼၼ်ႉ ဝႃႈၵူၼ်းဢွၵ်ႇၶၢဝ်ႇလၢႆႉသူတ်းၸိူင်ႉသူၼႆႉ ယႃႉႁဵတ်းႁႂ်ႈၼႂ်းတပ်ႉသိုၵ်းႁဝ်း ဢမ်ႇၽွမ်ႉႁူမ်ႈၵၼ်ၼႆ။ ဢၢႆႈငိူဝ်ႈၸိူဝ်းၼႆႉ မၼ်းပဵၼ်ၵိုတ်းၼမ်ၶႃႈဢေႃႈ ၶဝ်ဝႃႈ။ ႁႃႉ ဢၢႆႈငိူဝ်ႈၸိူဝ်းၼႆႉ ပဵၼ်ၵိုတ်းၼမ်ၶႃႈဝႃႈၼႆ။ ၵူၼ်းဢၼ်လႅတ်းၼၼ်ႉတႄႉ ၶႃႈႁဝ်းဢမ်ႇလႃႇၶႃႈ၊ ၶႃႈႁဝ်းလႃႇၸုမ်းဢၢႆႈငိူဝ်ႈၶႃႈၼႃႇ။ ပေႃးၽႂ်ဢမ်ႇငိူဝ်ႈၵေႃႈ ယႃႇၽိတ်းၸႂ်ၶႃႈ။ ပေႃးငိူဝ်ႈၵေႃႈ လႃႇတွပ်ႇၶႃႈမႃးၶိုၼ်း ပဵၼ်သင်ၼႃႇ ၶႃႈႁဝ်းတေလၢတ်ႈၼႄ။ ၵွပ်ႈပိူဝ်ႈဝႃႈ ပၵ်းပိူင်ၵေႃႈ ဝၢၼ်ႈမိူင်းဢၼ်ဝႃႈၼႆႉ မၼ်းဢမ်ႇလူဝ်ႇလႆႈႁႂ်ႈၵူၼ်းမိူင်းၼၼ်ႉတုၵ်းယွၼ်း၊ မၼ်းဢမ်ႇလူဝ်ႇလႆႈႁႂ်ႈတပ်ႉသိုၵ်းၼၼ်ႉ ဝၢင်းၸီးၵၢၼ်း ၶီႇၼဵၵ်းၵူတ်ႇၶီႇၵူၼ်းမိူင်း ႁဵတ်းၸိူင်ႉၼႆ။ တူၺ်းလႄႈ မိူၼ်ၸိူင်ႉၼင်ႇ SSPP ဢမ်ႇႁတ်းတၢင်ႇသင် ၶၢဝ်ႇလွင်ႈ SSPP SSPP Info ၶဝ် ၸႃႉၵႂႃႇၸိူင်ႉၼႆ ဢမ်ႇႁတ်းတၢင်ႇၶႃႈ။ လွင်ႈသိုၵ်းၵူဝ်းၵၢင်ႉ ႁႅမ်မႃယိုဝ်းမႃတၢႆၸိူဝ်းၼၼ်ႉၵေႃႈ ဢမ်ႇႁၼ်ၶဝ်ႁတ်းတၢင်ႇ။ သိုၵ်းလွႆ TNLA ၼႂ်းၼႃႈတီႈလွႆ TNLA ၶဝ်ၵုမ်းၵမ်ၼၼ်ႉ ၶဝ်တင်းတႅမ်ႈတၢင်ႇၽၢႆႇၶၢဝ်ႇ ၽၢႆႇၶၢဝ်ႇ TNLA ၶဝ် တႅမ်ႈတၢင်ႇပႃးၶၢဝ်ႇ ဢၼ်သိုၵ်းၵူဝ်းၵၢင်ႉ ႁႅမ်မႃယိုဝ်းမႃတၢႆၸိူဝ်းၼၼ်ႉ SSPP ႁတ်းယူႇၶႃႈ ဢမ်ႇႁတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ႁူဝ်ၵူၼ်းႁဝ်းၼႆႉ မၼ်းမီးၵႃႈၶၼ်ပိူင်ႈၵၼ်ၶႃႈ။ ႁူဝ်ၵူၼ်းႁဝ်းၼႆႉ မၼ်းမီးၵႃႈၶၼ်ပိူင်ႈၵၼ်။ ဢၼ်ပိူၼ်ႈမီးဢွၵ်းဢေႃၼၼ်ႉ ၵႃႈၶၼ်မၼ်းတေယႂ်ႇ၊ ဢၼ်ဢမ်ႇမီးဢွၵ်းဢေႃၼႆႉ တေပဵၼ်ၶႃႈၸႂ်ႉလိပ်းပိူၼ်ႈၵႂႃႇ ႁဵတ်းၼၼ်တိၵ်းတိၵ်းၶႃႈၼႃႇ။ ပေႃးႁဝ်းၶႃႈဝႃႈၸိူင်ႉၼႆသမ်ႉ တေဝႃႈ မႂ်းပႆထၢင်ႇလဵၵ်ႉႁဝ်းၼႆ ၵဝ်ၶႃႈဢမ်ႇလႆႈထၢင်ႇလဵၵ်ႉ ထၢင်ႇယႂ်ႇသူမႃးတႃႇသေႇၶႃႈ။ ၵူၺ်းၵႃႈ ဢၼ်ပိူၼ်ႈထၢင်ႇယႂ်ႇသူၼၼ်ႉ သမ်ႉၶိုၼ်းဢဝ်ယုၵ်ႉတိၼ်တၢင်ႇႁူဝ်ၵူၼ်းမိူင်းယူႇတႃႇသေႇၼၼ်ႉ ဢမ်ႇမီးဝၼ်းတႃႇတေလႆႈယုၵ်ႉယွင်ႈသူဢဝ်ႁဵတ်းၶုၼ်ၶႃႈၼႃႇ။ ဢမ်ႇမီးဝၼ်းတႃႇတေယုၵ်ႉယွင်ႈသူၸဝ်ႈႁဵတ်းၶုၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၶုၼ်ဢၼ်ဝႃႈၼႆႉ မၼ်းလူဝ်ႇလႆႈမီးၸႂ်မႅတ်ႉတႃႇၽဵင်ႇၸွမ်းတြႃး ဢၼ်ပိူင်ပဵၼ် ဢၼ်ပိူင်ပဵၼ်တႄႉ ဢၼ်မီးတႄႉ ဢၼ်လွင်ႈတၢင်းဢၼ်လူဝ်ႇလႆႈတႅမ်ႈတၢင်ႇလွင်ႈတႄႉ ၽၢႆႇၶၢဝ်ႇၵေႃႈယဝ်ႉ ၽၢႆႇတပ်ႉသိုၵ်းသူၵေႃႈယဝ်ႉ လွင်ႈတႄႉၼၼ်ႉ မၼ်းတိုၼ်းမီးၶႃႈၼႃႇ။ တႃႇဝႃႈ SSPP တေၵႂႃႇႁတ်းၶႅင်ႇတႃႉသိုၵ်းမၢၼ်ႈၼေႃႈ တေၵႂႃႇထဵင်သိုၵ်းမၢၼ်ႈၼေႃႈ တေၶိုၼ်းတိုၵ်းၶိုၼ်းသိုၵ်းမၢၼ်ႈၼေႃႈၼႆ ဢမ်ႇမီးၶႃႈ။ ၵမ်းၼႆႉ ၶဝ်တေႁႃလွၵ်းလၢႆးတၢင်း ဢၼ်တေဢဝ်ၸုမ်းၵျႃႉၽႅၼ်ႉၼႆႉ ၶဝ်ႈမႃးဢိူမ်ႈၸမ်ၸုမ်း ၼႂ်းၼႃႈတီႈၸုမ်း RCSS ၶဝ်ၵုမ်းၵမ်ၸႃႉၵႂႃႇၸိူဝ်းၼႆႉ တေဢဝ်တၢင်းၽိတ်းဢၼ်ၼႆႉ ယွၼ်းသႂ်ႇၸုမ်း RCSS ႁေ ၼင်ႇႁိုဝ်ၼႂ်းၼႃႈတီႈ RCSS ၼၼ်ႉ တေသုၵ်ႉတေလုၵ်ႉပဵၼ်ၾႆးထႅင်ႈၼႆၼၼ်ႉ SSPP လႄႈ ၸုမ်း UWSA ၶဝ်ႁၢင်ႈႁႅၼ်း တႃႇတမ်းဝၢင်းဝႆႉ ပိူင်ဢဝ်ဢၼ်ၸမ် ၼႂ်းၼႃႈတီႈဢၼ်ယူႇၸမ်ၵၼ်ႁေ မုင်ႈႁၼ်ၵၼ်ယူႇၼၼ်ႉ တေယၢႆႉၸုမ်းၵျႃႉၽႅၼ်ႉမႃးပွႆႇဝႆႉၸွမ်းၼႆႉသေ တေပွႆႇၵူၼ်းၶဝ်ႈမႃးၸွပ်ႇတူၺ်း တီႈၼႂ်းၼႃႈတီႈ RCSS ဢၼ်ၵႆႁူၵႆတႃၵူၼ်းၼၼ်ႉသေ တေဢဝ်ၸုမ်းၵူဝ်း ယွၼ်းၼွမ်းၶႃႈ တေဢဝ်ၸုမ်းၵျႃႉၽႅၼ်ႉၼၼ်ႉ မႃးပွႆႇပၵ်းသေ တေဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇ RCSS ထႅင်ႈၵမ်းၼိုင်ႈ။ ၼႂ်းၽႅၼ်ၵၢၼ်ဢၼ်ၼႆႉ ၶဝ်ၽႅၼ်ၵၢၼ်မႃးႁိုင်ယဝ်ႉ ၵူၺ်းၵႃႈ ၶဝ်လဵပ်ႈယၢမ်းတူၺ်း ၽၢႆႇတၢင်းဢၼ်ယူႇၸပ်းတိတ်း RCSS ၼၼ်ႉ တေၶဝ်ႈယၢပ်ႇဢိတ်းဢိတ်းလႄႈ ပႆႇၸၢင်ႈႁဵတ်းၸိူင်ႉႁိုဝ်။ ၵူၺ်းၵႃႈဝႃႈ ဢၼ်တီႈၶဝ်ဝၢင်းၽႅၼ်ဝႆႉၼႆႉ တေပဵၼ်ၼႂ်းၸႄႈဝဵင်းၵႃလိတီႈၼိုင်ႈ ယဝ်ႉၵေႃႈ ပွတ်းၵျွၵ်ႉၵူႇ ဢၢင်ႇတေႃးတီႈၼိုင်ႈ။ ဢၼ်ၼႆႉ RCSS ႁဝ်းၶႃႈ ယႃႇဝႆႉသတိမဝ်မၢင်လႃးလႃး။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ပွတ်းတၢင်းၼႆႉ မၼ်းတေမီးဝႆႉၸုမ်းပျီႇသူႉၸိတ်ႉပဢူဝ်း ထႅင်ႈႁိုဝ် ဢၼ်ၼၼ်ႉၵေႃႈ ၸုမ်းသိုၵ်းထၼု ဢၼ်ၼႆႉထႅင်ႈပိူင်ၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၶဝ်ႁဝ်း RCSS ႁဝ်းယူႇပွတ်းဢွၼ်ႇတွၼ်ႈၼိုင်ႈၼၼ်ႉ လီလႆႈသတိတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းပဢူဝ်း PNO ၵေႃႈ သမ်ႉၶႂ်ႈၶဝ်ႈၶႂၢၵ်ႈၼႃႈတီႈ RCSS လႄႈ ၼႂ်းၼႃႈတီႈသိုၵ်းပဢူဝ်း ဢၼ်ဢဝ်လွင်ႈၵတ်းယဵၼ်တီႈမၢၼ်ႈၼၼ်ႉ ႁဵတ်းၸိူင်ႉၼႆလႄႈ ၵၢၼ်လုၵ်ႉၽိုၼ်ႉ ဢၼ်ဝႃႈၼႆႉ ပေႃးႁဝ်းယုမ်ႇပိူၼ်ႈၼႃႇၵေႃႈ တေလႆႈတူၵ်းသုမ်းၼႂ်းၼႃႈတီႈၼၼ်ႉလႄႈ ပေႃးဝႃႈၶဝ်ဢဝ်ၸုမ်းၵျႃႉၽႅၼ်ႉၼႆႉ မႃးပွႆႇပၵ်းသဝ်းဝႆႉၼႂ်းၼႃႈတီႈ RCSS လႆႈ ပေႃးၼႆၸိုင် ၶဝ်တေတၢင်ႇၶဝ်ႈၵႂႃႇတီႈ ၶဝ်တေၵႂႃႇပွင်ႇလႅင်းထိုင်တီႈတပ်ႉသိုၵ်းမၢၼ်ႈ ႁႂ်ႈၶဝ်ႈမႃးၵူတ်ႇလၢင်ႉသေ ၼင်ႇႁိုဝ်တေႁႃတၢင်းၽိတ်း RCSS လႆႈငၢႆႈၼၼ်ႉၼႆ ဝႃႉ UWSA လႄႈ SSPP ၶဝ်ဝၢင်းၽႅၼ်မႃးႁိုင်ၼႃႇယဝ်ႉၶႃႈ။ လွင်ႈၼႆႉ ဢဝ်ဢွၵ်ႇၶၢဝ်ႇပၼ်ၶႃႈႁဝ်းဢိတ်းၼိုင်ႈၶႃႈ ၸၢႆးဝၼ်း။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဢဝ်ႁင်းၵူၺ်းၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီသူၸဝ်ႈၶႃႈၼႃႈ။ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၼိုင်ႈလိူၼ် ပီ 2025 ၼၼ်ႉဢေႃႈၶႃႈၼေႃႈ။ SSPP ပိုၼ်ၽၢဝ်ႇဝႃႈ ဢၼ်သိုၵ်းမၢၼ်ႈၵႂၢတ်ႇလၢင်ႉၼႃႈလိၼ်လႄႈ ဢဝ်ႁိူဝ်းမိၼ်ၵမ်းၵမ်းပွႆႇမၢၵ်ႇသႂ်ႇၼႂ်းၸႄႈဝဵင်းသီႇပေႃႉၼၼ်ႉ SSPP ဢမ်ႇလႆႈၵဵဝ်ႇၶွင်ႈၸွမ်းသင်။ ပေႃးၶႃႈၵေႃႈ သမ်ႉပဵၼ်ၵူၼ်းၶူဝ်ငၢႆႈဢိတ်းၶႃႈၼေႃႈ ယွၼ်းၼွမ်း။ ဝၼ်းထီႉ 11 ၼိုင်ႈလိူၼ် ပီ 2026 သႅဝ်းႁၢၼ် လွင်ႈဢၼ်ငႃးသိုၵ်းၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၽဵဝ်ႈလၢင်ႉ လွင်ႈၵၢၼ်ၽိတ်းမၢႆမီႈ ၼႂ်းပိုၼ်ႉတီႈၽင်ႇမႄႈၼမ်ႉၸမ်ၼၼ်ႉသေ ၵမ်းၵမ်းဢဝ်ႁိူဝ်းမိၼ်တိုၵ်း ၶဝ်ႈပွႆႇမၢၵ်ႇ တီႈၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉယူႇ တီႈမုၵ်ႉၸုမ်း SSPP ဢမ်ႇလႆႈၵဵဝ်ႇၶွင်ႈပႃးၸွမ်း လွင်ႈၵၢၼ်ၽိတ်းမၢႆမီႈၼၼ်ႉ သင်ၼႆ ပႃႇတီႇမႂ်ႇသုင်ၸိုင်ႈတႆး SSPP ဢွၵ်ႇၶေႃႈပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 10 ၼိုင်ႈလိူၼ် ပီ 2026 မိူဝ်ႈဝႃးၼၼ်ႉ ၼင်ႇၼႆ။ ၼႂ်းယၢမ်းၵၢင်ၶမ်ႈ ဝၼ်းထီႉ 8 ၼိုင်ႈလိူၼ် ပီ 2026 ၼၼ်ႉ ငႃးသိုၵ်းမၢၼ်ႈ လႆႈၶဝ်ႈႁဵတ်းၵၢၼ် ၵႂၢတ်ႇလၢင်ႉ ၼႃႈလိၼ်ၸိူဝ်းၼႂ်းထိူၼ်ႇ ႁိမ်းမႄႈၼမ်ႉၸၢမ် ဢိူင်ႇမိူင်းၶိူဝ်းၼၼ်ႉ တီႈၼိုင်ႈသေ လႆႈမီးလွင်ႈပိုတ်းယိုဝ်းၵၼ် တင်းၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸုမ်းၼိုင်ႈ ဢမ်ႇႁူႉၸုမ်းၸုမ်းၼိုင်ႈ ဢၼ်ႁဵတ်းၵၢၼ်ၽိတ်းမၢႆမီႈ လႆႈႁူႉၼင်ႇၼႆ။ ထိုင်မႃးၼႂ်းဝၼ်းထီႉ 9 1 လိူၼ် ပီ 2025 တီႈယၢမ်းၵၢင်ၼႂ် 9 မူင်း 30 မိၼိတ်ႉၼၼ်ႉ တေႃႇထိုင်ယၢမ်း 8 မူင်း 20 မိၼိတ်ႉ ၵၢင်ၶမ်ႈ ႁိူဝ်းမိၼ်သိုၵ်းမၢၼ်ႈ ႁိူဝ်းမိၼ်သိုၵ်းမၢၼ်ႈ ၵမ်းၵမ်း ဢဝ်မၢၵ်ႇမႃးပွႆႇလူင်းသႂ်ႇ ၸိူဝ်းႁိမ်းႁွမ်း ဝၢၼ်ႈၼႃးပႅင်ႇ ဝၢၼ်ႈၼႃးပႅင်ႇ ႁိမ်းဝၢၼ်ႈႁၢႆးသႅင် လႄႈ ဝၢၼ်ႈၼမ်ႉၵုမ်ႇ ၸိူဝ်းၼႆႉၼႆယဝ်ႉ။ ယွၼ်ႉပိူဝ်ႈ ၶွင်ႇသီႇသိုၵ်းမၢၼ်ႈၶဝ် ၵႂၢတ်ႇလၢင်ႉၼႃႈလိၼ်သေ တိုၵ်းယိုဝ်းတီႈယူႇ ၸုမ်းၵျႃးၽႅၼ်ႉ ၸုမ်းဢၼ်ႁဵတ်းၵၢၼ် ၽိတ်းမၢႆမီႈၶဝ်ယူႇၼၼ်ႉ တိုၼ်းဝႃႈ ဢမ်ႇလႆႈမီးလွင်ႈၵဵဝ်ႇၶွင်ႈတင်း ပႃႇတီႇမႂ်ႇသုင်ၸိုင်ႈတႆး သင်သေဢိတ်း ဝႃႈၼႆ။ ယွၼ်းၼွမ်းၶႃႈၼေႃႈ ၶႃႈပဵၼ်ၵူၼ်းၶူင်ငၢႆႈၶႃႈ။ SSPP ႁဝ်းၶႃႈ ၵတ်ႉၶႅၼ်ႇတႄႉၶႃႈၼႃႇ လွင်ႈပေႇပႅတ်ႈၵူဝ်ပွင် ဢဝ်မၢၵ်ႇတူပ်ႇပႅတ်ႈဝၢၼ်ႈႁႆးၼၼ်ႉၶႃႈၼႃႇၼေႃႈ။ ၸဝ်ႈၼႃႈတီႈ SSPP ၸဝ်ႈၼႃႈတီႈၵေႃႉၼိုင်ႈ လၢတ်ႈဝႃႈ ၸုမ်းၸိူဝ်းဢၼ်ၵဵဝ်ႇၶွင်ႈ လွင်ႈၵႂၢတ်ႇလၢင်ႉပိုၼ်ႉတီႈ ယိုဝ်းၵွင်ႈ လႄႈ ႁဵတ်းၵၢၼ်ၽိတ်းမၢႆမီႈၸိူဝ်းၼႆႉ ဢမ်ႇၵဵဝ်ႇၶွင်ႈၸွမ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်း ဢမ်ႇၼၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈသေဢိတ်း ဝႃႈၼႆ။ ၼင်ႇႁိုဝ် ၼႂ်းပိုၼ်ႉတီႈၵုမ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး သမ်ႉပေႃးတေၵၢင်းယၼ် ဢမ်ႇမီးၵၢၼ်ၽိတ်းမၢႆမီႈၼၼ်ႉၵေႃႈ ယူႇတီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵႆႉၵႆႉလႆႈဢွၵ်ႇၶေႃႈပိုၼ်ၽၢဝ်ႇႁၢမ်ႈတၢပ်ႈမႃးတႃႇသေႇယူႇ။ ယွၼ်ႉၼၼ် သင်ဝႃႈၽူႈလႂ်ၵေႃႉလႂ်ၵဵဝ်ႇၶွင်ႈၸွမ်း လွင်ႈၵၢၼ်ၽိတ်းမၢႆမီႈၵေႃႈ ယူႇတီႈ SSPP တေထတ်းထွင်ဢဝ်လွင်ႈဢယေးၵႂႃႇ ဝႃႈၼႆ။ ၵွပ်ႈၼၼ် ၶွင်ႇသီႇသိုၵ်းမၢၼ်ႈ လူဝ်ႇလႆႈၾၢင်ႉသတိပိူင်လူင်မၼ်း ႁႂ်ႈၵိုတ်းယိုတ်းၶူင်းၵၢၼ် ၽဵဝ်ႈမူၺ်ႉပိုၼ်ႉတီႈဝႆးဝႆး ၼႂ်း ၽဵဝ်ႈမူၺ်ႉပိုၼ်ႉတီႈဝႆးဝႆး ႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇလႆႈတိူဝ်ႉသၢင်ႈ လႄႈ ႁႂ်ႈပိုၼ်ႉတီႈၼိမ်သဝ်းၵတ်းယဵၼ် ဢမ်ႇႁႂ်ႈယႃႉၵဝ်းလွင်ႈငမ်းယဵၼ်ယၢမ်းလဵဝ်လႄႈ ႁႂ်ႈႁႄႉၵင်ႈၽွၼ်းႁၢႆႉ ဢၼ်ဢမ်ႇၶႂ်ႈလႆႈၼႆ SSPP ဢွၵ်ႇၶေႃႈပိုၼ်ၽၢဝ်ႇဝႆႉၼင်ႇၼႆ။ ၵွပ်ႈၼၼ် ၶွင်ႇသီႇသိုၵ်းမၢၼ်ႈ လူဝ်ႇလႆႈၾၢင်ႉသတိၼၵ်းၼႃ ႁႂ်ႈၽႅၼ်ၵၢၼ်ၵႂၢတ်ႇလၢင်ႉပိုၼ်ႉတီႈ ယဝ်ႉတူဝ်ႈဝႆးဝႆး ယႃႇပေႁႂ်ႈမီးလွင်ႈတုမ်ႉတိူဝ်ႉ ၵူၼ်းမိူင်းၼႂ်းပိုၼ်ႉတီႈ ၼင်ႇႁိုဝ် ၼႂ်းပိုၼ်ႉတီႈတေၼိမ်သဝ်း ဢမ်ႇႁႂ်ႈလွင်ႈငမ်းယဵၼ်ဢၼ်ဢမ်ႇမီး ဢေႃႈ ယွၼ်းၼွမ်းၶႃႈ ဢၼ်မီးယူႇယၢမ်းလဵဝ် လူႉလႅဝ်လႄႈ ႁႂ်ႈႁႄႉၵင်ႈၽွၼ်းႁၢႆႉဢၼ်ဢမ်ႇလူဝ်ႇၼၼ်ႉၼႆ SSPP/SSA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 11 1 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ် SSPP ၶဝ်ပေႇၵူၼ်းပႅတ်ႈၼႆႉၼႆ ဝႃႈလႃႈၵေႃႈ ၵူၼ်းပွင်ပၢႆမၼ်းၼၼ်ႉ လွၵ်ႇၵူၼ်းလူင်ငိူဝ်ႈၶဝ်ၶႃႈတေႃႈ။ ဢမ်ႇၼၼ် ၵူၼ်းလူင်ၶဝ်ငိူဝ်ႈႁေ ပၼ်လုၵ်ႈၼွင်ႉတပႄးၶဝ် လွၵ်ႇလႅၼ်ၶႃႈတေႃႈ။ ၼႂ်းၼႃႈတီႈဢၼ် SSPP ၶဝ်ပိုၼ်ၽၢဝ်ႇ လိၵ်ႈပိုၼ်ၽၢဝ်ႇတႄႉ ႁၼ်တႄႉၶဝ်။ ၵူၺ်းၵႃႈ ဢၼ်ၵူတ်ႇလၢင်ႉပႅတ်ႈ ၸုမ်းၵျႃးၽႅၼ်ႉႁိုဝ် ၸုမ်းမေႃလွၵ်ႇမေႃလႅၼ်ၼႆႉ ဢမ်ႇပႆႇမီးသေတီႈၶႃႈ။ တိုၵ်ႉဢဝ်ၽိူမ်ႉၼမ်ထႅမ်ႁႅင်းမႃးတိၵ်းတိၵ်းလႄႈ ၼႂ်းၼႃႈတီႈဢၼ်ၵဝ်ၶႃႈယၢမ်ႈလၢတ်ႈၵႂႃႇဝႆႉဝႃႈ မိူၼ်ၸိူင်ႉၼင်ႇ သဵၼ်ႈတၢင်းၽၢႆႇဢွၵ်ႇတၢင်းၵႃး မိူင်းၵိုင် ၼမ်ႉလၼ်ႈ ၵျွၵ်ႉမႄး သီႇပေႃႉၼႆႉ တေဢၢၼ်းၵႂၢတ်ႇဢဝ်ႁႂ်ႈမၼ်းလူင်းမႃး ၽၢႆႇတၢင်းၸၢၼ်း သီႇပေႃႉလႄႈ လဵပ်ႈပၼ်ႇၵႂႃႇ ႁႂ်ႈယူႇလႆႈၼႂ်းၸႄႈဝဵင်း မိူင်းသူႈ ဝၢၼ်ႈႁႆး ၵေးသီး မိူင်းၼွင် လၢႆးၶႃႈ လၢႆးၶႃႈ ၸႃႉၵႂႃႇၸိူဝ်းၼႆႉၵူၺ်း။ မိူၼ်ၸိူင်ႉၼင်ႇ မိူင်းၼွင်ၼႆႉ ပေႃးဢၼ်ၸွမ်းသၢပ်ႇဝဵင်းၼၼ်ႉ တေဢမ်ႇပၼ်ၸုမ်းၵျႃးၽႅၼ်ႉယူႇ၊ ၵူၺ်းၵႃႈ ဢၼ်တေလႆႈယူႇၼႆႉ တေလႆႈၵႂႃႇယူႇၸွမ်း ႁိမ်းဢိူင်ႇ ၼႂ်းဢိူင်ႇမိူင်းၼၢင်း ဢိူင်ႇဝၢၼ်ႈဝၢတ်ႈ မီးထႅင်ႈလၢႆလၢႆဢိူင်ႇ ဢၼ်ၸုမ်းၵျႃးၽႅၼ်ႉၶဝ်ယူႇဝႆႉ ၼႂ်းၸႄႈဝဵင်းၵေးသီး။ ၵူၺ်းၵႃႈ ၸႄႈဝဵင်းမိူင်းၼွင်ၼႆႉ မၢၼ်ႈဢမ်ႇၶႂ်ႈႁႂ်ႈၸိုဝ်ႈသဵင်မၼ်းလူႉလႄႈ ဢမ်ႇပၼ် SSPP ဢဝ်ၸုမ်းၵျႃးၽႅၼ်ႉမႃးပွႆႇၸမ်ဝဵင်းမိူင်းၼွင်။ ၵူၺ်းၵႃႈ တီႈၼႂ်းဢိူင်ႇဝၢၼ်ႈၸိင်းၼႆႉၵေႃႈ မီးၽၢႆႇဢွၵ်ႇဝၢၼ်ႈၸိင်းၵေႃႈမီး ၸုမ်းၵျႃးၽႅၼ်ႉတိုၵ်ႉမီးၼမ်ၼႃႇၶႃႈ။ ၵူၺ်းၵႃႈဝႃႈ ဢၼ် SSPP ၶဝ်ပိုၼ်ၽၢဝ်ႇတႄႉ ႁၼ်ၶႃႈဢေႃႈ လိၵ်ႈပိုၼ်ၶၢဝ်ႇ။ ၵူၺ်းၵႃႈဝႃႈ ဢၼ်ၵႂၢတ်ႇလၢင်ႉၽဵဝ်ႈမွႆႈပႅတ်ႈ ၸုမ်းၵျႃးၽႅၼ်ႉၼၼ်ႉ ဢမ်ႇပႆႇမီးသေတီႈ။ ဢၼ်တီႈၵဝ်ၶႃႈလႆႈႁၼ်တႄႉ တေပဵၼ်ၼႂ်းၼႃႈတီႈ SSPP ၵုမ်းၵမ်ၼႆႉ မီးဝႆႉလၢႆတီႈလႄႈ ၵူၼ်းၸုမ်းၵျႃးၽႅၼ်ႉၼၼ်ႉၵေႃႈ ၼမ်ၽိူမ်ႉထႅမ်မႃးတိၵ်းတိၵ်းၶႃႈ။ ဢမ်ႇႁူႉၶဝ်ပေႉမႃးတၢင်းလႂ်။ ၵူၺ်းၵႃႈ ပေႃးဝႃႈၶဝ်မႃးပေႃးၼႆၸိုင် ၼႂ်းၵႃးလူင်ၼၼ်ႉ ၼႂ်းၵႃးလူင်ၼၼ်ႉ ပိၵ်ႉၽႃႈမူဝ်းၵႃႇ တင်းမူတ်းတင်းသဵင်ႈႁေ တေဢမ်ႇမုင်ႈႁၼ်တၢင်းၼႂ်းလႆႈ။ ပေႃးဝႃႈ ထွမ်ႇလီလီႁိုဝ်ဢမ်ႇၼၼ် သဵင်ၵူၼ်းဢုပ်ႇၵၼ်ၵေႃႈမီး။ ပေႃးၶဝ်မႃးလူင်းၵႃးတႄႉ ၼမ်ၼႃႇၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ SSPP ၶႃႈ လီလႆႈလၢတ်ႈလွင်ႈတႄႉပၼ်ၽွင်ႈၶႃႈၼႄ။ လွင်ႈတႄႉၼၼ်ႉ မၼ်းပဵၼ်လွင်ႈဢၼ် လီလႆႈပဵၼ်ငဝ်ႈၶၢမ်ႇပိုၼ်ႉ လွင်ႈၵူၼ်းလူင်ၼႂ်းမုၵ်ႉၸုမ်း ထႅင်ႈတၢင်းၼိုင်ႈၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုင်ႈမႂ်ႇမႃးတႅမ်ႈ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ၼႂ်းဝၼ်းထီႉ 10 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ ၶဝ်ႈၽဵဝ်ႈသိမ်းႁူင်းႁုင်ယႃႈမဝ်းၵမ်လႄႈ တင်းၸုမ်းၵျႃးၽႅၼ်ႉ ၼႂ်းပိုၼ်ႉတီႈ ဢိူင်ႇမိူင်းၶိူဝ်း။ ဝၼ်းထီႉ 11 လိူၼ် ပီ 2026 သိူဝ်ထိူၼ်ႇ တီႈၸဵမ်မိူဝ်ႈၼႂ်းဝၼ်းထီႉ 8 1 လိူၼ် ပီ 2026 ၶၢဝ်းယၢမ်းၵၢင်ၶမ်ႈၼၼ်ႉ သိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ် လုၵ်ႉတၢင်းဝၢၼ်ႈလီႇၼၼ်ႉသေ သွၵ်ႈတဝ်ထိူၼ်ႇ လတ်းၶဝ်ႈၸူးပိုၼ်ႉတီႈ ၸွမ်းၶႅပ်ႇမႄႈၼမ်ႉၸၢမ် ဢၼ်ၶဝ်လႆႈႁူႉဝႃႈ မီးတီႈတင်ႈႁူင်းၵၢၼ်ၸုမ်းၵျႃးၽႅၼ်ႉၶႄႇလႄႈ ႁူင်းႁုင်ယႃႈမႃႉ ယႃႈၽိူၵ်ႇၼၼ်ႉၼႆယဝ်ႉ။ ဢွင်ႈတီႈတင်ႈၸုမ်းၵျႃးၽႅၼ်ႉၶႄႇၼႆႉ မီးၼႂ်းႁူၺ်ႈၸွင်ႇ ၼႂ်းဢိူင်ႇမိူင်းၶိူဝ်း ၽၢႆႇဢွၵ်ႇဝၢၼ်ႈႁူဝ်ၶူဝ် ၵႆယၢၼ်မွၵ်ႈ 5 လၵ်း ၽၢႆႇၸၢၼ်းဢိူင်ႇဝၢၼ်ႈမေႃႈ ၸမ်ၵၼ်တင်းဝၢၼ်ႈသႅၼ်တေႃႇ ၼမ်ႉၸၢမ် ၼၼ်ႉသေယဝ်ႉ ၽွင်းမိူဝ်ႈငႃးသိုၵ်းမၢၼ်ႈ တေၶဝ်ႈဢိူမ်ႈၸူးဢွင်ႈတီႈၸိူဝ်းၼၼ်ႉ ၸုမ်းၽၢႆႇႁူမ်ႇလူမ်ႈ တီႈတင်ႈၸုမ်းၵျႃးၽႅၼ်ႉ လႄႈ တီႈႁူင်းႁုင်ယႃႈၼၼ်ႉ လႆႈပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈသေ ၵူၼ်းၸိူဝ်းယူႇၸမ် ဝၢၼ်ႈႁိမ်းႁွမ်းၼၼ်ႉ လႆႈငိၼ်းသဵင်ၵွင်ႈယူႇတင်းၼမ် ပၼ်းယူႇ ၸိူဝ်းၼႂ်းႁူၺ်ႈၸွင်ႇ ၽၢႆႇဢွၵ်ႇဝၢၼ်ႈႁူဝ်ၶူဝ် ၽၢႆႇတူၵ်းဝၢၼ်ႈပၢင်ႁုင်း ၸိူဝ်းၼၼ်ႉၼႆယဝ်ႉ။ ၼႂ်းဝၼ်းထီႉ 9 1 လိူၼ် ပီ 2025 သိုၵ်းမၢၼ်ႈဢဝ်ႁိူဝ်းမိၼ် Y-12 လႄႈ ႁိူဝ်းမိၼ်ၵႅတ်ႉ ၶိုၼ်ႈမိၼ်ပၼ်ႇ ယူႇလၢႆၵမ်းသေ ထိုင်မႃးၼႂ်းယၢမ်းၵၢင်ၶမ်ႈ 8 မူင်းၼၼ်ႉ သိုၵ်းမၢၼ်ႈၶဝ်ၶိုၼ်းဢဝ် တရူၼ်းမိၼ်ၶဝ်ႈပွႆႇမၢၵ်ႇသႂ်ႇ ၸွမ်းၼိူဝ်ၸိၵ်းလွႆၶိူဝ်း 86 လႄႈ လႆႈႁူႉဝႃႈ ၸုမ်းႁူမ်ႇလူမ်ႈၵျႃးၽႅၼ်ႉ လႄႈ ၸုမ်းၵျႃးၽႅၼ်ႉၶဝ် လႆႈဢွၼ်ၵၼ်ၶိုၼ်း ဢွၼ်ၵၼ်ပၢႆႈၵႂႃႇၼႆယဝ်ႉ။ လႅင်ႈၶၢဝ်ႇပိုၼ်ႉတီႈ လၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 9 1 လိူၼ် ပီ 2026 ၼၼ်ႉ ၵၢင်ၼႂ် 9 မူင်း 30 မိၼိတ်ႉ ႁိူဝ်းမိၼ်သိုၵ်းမၢၼ်ႈ မိၼ်မႃးပွႆႇမၢၵ်ႇသႂ်ႇ တၢင်းၽၢႆႇၸၢၼ်းဢိူင်ႇဝၢၼ်ႈမေႃႇ တူင်ႇဝဵင်းသီႇပေႃႉ ၼႂ်းၸႄႈဝဵင်းမၢႆ 9 ၼိုင်ႈၵမ်း။ ယၢမ်းၵၢင်ၼႂ် 10 မူင်းတဵမ်ၼၼ်ႉ သမ်ႉမႃးပွႆႇမၢၵ်ႇ တၢင်းၽၢႆႇၸၢၼ်းဝၢၼ်ႈမေႃႇထႅင်ႈၼိုင်ႈၵမ်း။ ယၢမ်းၵၢင်ၼႂ် 10 မူင်း 2 မိၼိတ်ႉၼၼ်ႉ မႃးပွႆႇသႂ်ႇၽၢႆႇတူၵ်းဝၢၼ်ႈမေႃႇ ၼိုင်ႈၵမ်း ယၢမ်း 10 မူင်း 4 ၼႃးထီး 4 မိၼိတ်ႉ မႃးပွႆႇသႂ်ႇ တၢင်းၽၢႆႇဢွၵ်ႇဝၢၼ်ႈမေႃႇ ၼိုင်ႈၵမ်း 10 မူင်း 20 မိၼိတ်ႉ မႃးပွႆႇသႂ်ႇတၢင်းၽၢႆႇဢွၵ်ႇဢိူင်ႇဝၢၼ်ႈမေႃႇထႅင်ႈ ၼိုင်ႈၵမ်း တင်းၼမ် မၢၵ်ႇဢၼ်လႆႈငိၼ်းသဵင်တႅၵ်ႇတႄႉ ႁူမ်ႈၵၼ်တင်းမူတ်း တီႈဢေႇတေဢမ်ႇယွမ်းမွၵ်ႈ 10 ၵမ်း။ ဝၢႆးသဵင်မၢၵ်ႇယဵၼ်ယဝ်ႉ ၵူၼ်းလူင်ၵွၼ်းဢိူင်ႇ ၵွၼ်းၸုမ်းလၢတ်ႈဝႃႈ ႁႂ်ႈဢွၼ်ၵၼ်ယူႇႁၢင်ႇၵႆႁူင်းၵျႃးၽႅၼ်ႉဝႆႉ တီႈဢၼ်မၢၵ်ႇတူၵ်းသႂ်ႇ တီႈဢၼ်မၢၵ်ႇတူၵ်းသႂ်ႇ ႁူႉတႄႉပဵၼ်တီႈႁူင်းၵျႃးၽႅၼ်ႉၶႄႇ လႄႈ ႁူင်းၵၢၼ်ၶႄႇႁဵတ်းဢွၵ်ႇယႃႈမႃႉၸိူဝ်းၼၼ်ႉၵူၺ်းၼႆ လႆႈႁူႉၸွမ်းလႅင်ႈၶၢဝ်ႇၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ထိုင်မႃးၼႂ်းဝၼ်းထီႉ 11 လိူၼ် ပီ 2025 မိူဝ်ႈၼႆႉ ၵူၼ်းပိုၼ်ႉတီႈၶဝ် လႆႈႁၼ်သိုၵ်းမၢၼ်ႈ ဢဝ်တင်းၵႃးသီႇလမ်း ၶဝ်ႈမႃးတေႃႉၶိူင်ႈႁဵတ်းယႃႈမႃႉ လႄႈ ၶိူင်ႈၶူဝ်းၵျႃးၽႅၼ်ႉၶဝ် တီႈဝၢၼ်ႈၵၢတ်ႇႁူဝ်ၶူဝ် ဢိူင်ႇမိူင်းၶိူဝ်းၼၼ်ႉသေယဝ်ႉ ႁူင်းၵၢၼ်ၵျႃးၽႅၼ်ႉ လႄႈ ႁူင်းႁဵတ်းယႃႈမႃႉ ယႃႈမဝ်းၵမ် ၶဝ်ၼႆႉ ၵူၼ်းပိုၼ်ႉတီႈဢၼ်ပေႃးႁူႉႁၼ်လွင်ႈၼႆႉ ဝႃႈတႄႉ မီးၽူႈယႂ်ႇၵူၼ်းလူင် ၽူႈမီးၸၼ်ႉသုင် ၼႂ်းၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ မွၵ်ႈသွင်ထိုင်သၢမ်ၵေႃႉ ၵဵဝ်ႇၶွင်ႈၸွမ်း ဝႃႈၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 9 11 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႆႉဝႃႈ ႁဝ်းဢမ်ႇတွၵ်ႇၸိုဝ်ႈၵေႃႈ ၼႂ်းပုင်ႇၽၢင်ႁၢင်ႈၼႆႉ တိုၼ်းၼႄဝႆႉ သၢၵ်ႈသေႇလၵ်းထၢၼ်မၼ်း ဢၼ်တႃႇသိၵ်ႈ ၼႃႈမိၵ်ႈ လႄႈ သိူဝ်ႈၸုမ်းၶူဝ်းၶဵဝ်ၼၼ်ႉ ၶၢႆပၼ်ၸုမ်းႁဵတ်းၽိတ်းပၵ်းပိူင်မၢႆမီႈ ၵူႈလွင်ႈလွင်ႈသေ တေႁဵတ်းႁႂ်ႈၸိုဝ်ႈသဵင်တႆး ဢမ်ႇလူႉ ဢမ်ႇႁၢႆ ဢမ်ႇတၢႆၵႂႃႇၼၼ်ႉ တေပဵၼ်လႆႈယူႇၶႃႈႁႃႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈ။ လွင်ႈတၢင်းၸိူဝ်းၼႆႉ တေပဵၼ်ၵႂႃႇလူၺ်ႈလွင်ႈဢၼ်တီႈႁဝ်းၶႃႈ ၵူၼ်းမိူင်း တေပဵၼ်ၵူၼ်းထတ်းသၢင်ႁႃႉ ဢမ်ႇၼၼ် ႁဝ်းၶႃႈ တေပဵၼ်ၵူၼ်းဢၼ်ယူႇၵႆၵႆသေ ယူႇၵႆၵႆသေ မုင်ႈမွင်းႁႂ်ႈ SSPP ပွင်ႇၸႂ်ၶႃႈႁႃႉၼႆ။ SSPP ၼႆႉ မီးတၢင်းပွင်ႇၸႂ်ၶႃႈ။ ၶဝ်လၢတ်ႈသိုဝ်ႈသိုဝ်ႈ ၶဝ်ၵိၼ်ၺႃးလီၵႂၢႆးပႅတ်ႈၶဝ် ၼူၵ်ႇၼႃငိူဝ်ႈငႃႉၶႃႈ။ ပေႃးလၢတ်ႈတႄႉတႄႉၵေႃႈ တေပဵၼ်ၸိူင်ႉၼၼ်၊ ပေႃးလၢတ်ႈၵႂၢမ်းႁၢင်ႈလီၵေႃႈ ၵူၼ်းဢမ်ႇမီးဢွၵ်ႇဢေႃၼႆၵူၺ်းၶႃႈၼေႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။